မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 19 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈပၢႆးယူႇလီ မေႃႁွင်ႉၵႂၢမ်းၸၢႆးၸိူင်းႁၢၼ်ၼႆဢေႃႈ။ ဝၼ်းထီႉ 18 လိူၼ်ထူၼ်ႈထီႉ 6 ပီ 2025 မိူဝ်ႈဝႃးၼႆႉၵေႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈႁွင်ႉၵႂၢမ်းၸိုဝ်ႈယႂ်ႇ ၸၢႆးၸိူင်းႁၢၼ် ၵိုင်ႉၵၢင်ႉပဵၼ်လိူတ်ႈၶိုၼ်ႈသုင်သေၵေႃႈ တေလႆႈဝႃႈပဵၼ်ႁႅင်းဝႆႉ ႁဵတ်းၸိူင်ႉၼႆဢေႃႈ။ မိူဝ်ႈလဵဝ်ၼႆႉ လၢတ်ႈၵႂၢမ်းၵေႃႈဢမ်ႇလႆႈ ယူတ်းယႃတူဝ်ဝႆႉယူႇတီႈႁွင်ႈၵူၼ်းပဵၼ်ႁႅင်း တီႈႁူင်းယႃဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း ဝႃႈႁဵတ်းၸိူင်ႉၼႆၶႃႈ။ တေႃႇထိုင်မိူဝ်ႈလဵဝ်ၵေႃႈ လႆႈႁူႉဝႃႈ မၼ်းၸၢႆးယူတ်းယႃတူဝ်ဝႆႉယူႇတီႈႁူင်းယႃဝဵင်းတႃႈၶီႈလဵၵ်းၼႆၶႃႈဢေႃႈ။ မိူဝ်ႈၶမ်ႈဝႃးၼႆႉၶႃႈၵေႃႈ လႆႈႁၼ်လၢႆၵေႃႉတွင်ႈထၢမ်မႃးၶႃႈၼႃႇ ဝႃႈလႆႈႁၼ်ပိူၼ်ႈတၢင်ႇဝႃႈ မၼ်းၸၢႆးသဵင်ႈၵႂႃႇယဝ်ႉဝႃႈ သင်ဝႃႈၸိူင်ႉၼႆၼႆၶႃႈၼေႃႈ။ လွင်ႈၼႆႉၵေႃႈ လႆႈတိတ်းတၢမ်းတူၺ်း ဢၼ်ပဵၼ်ၺၢတ်ႈပီႈၼွင်ႉလႄႈ ၵူၼ်းၸမ်ၸႂ်ပိူၼ်ႈၶႃႈၼေႃႈ ၵေႃႈယိုၼ်ယၼ်ဝႃႈ မၼ်းၸၢႆးၼၼ်ႉ တိုၵ်ႉမီးသၢႆၸႂ်ယူႇသေၵေႃႈ ယူတ်းယႃတူဝ်ဝႆႉယူႇတီႈႁူင်းယႃၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ယွၼ်းၾၢင်ႉသတိထိုင် ပီႈၼွင်ႉႁဝ်းၶႃႈ ၵူဝ်ၸၢင်ႈႁၼ်မႅၼ်ႈၺႃး ၶၢဝ်ႇတူႉၶၢဝ်ႇပွမ် ၶၢဝ်ႇၽၢင် ဢၼ်ဝႃႈၼၼ်ႉၼႆၶႃႈဢေႃႈ။ ၼႂ်းတွၼ်ႈၼႆႉတႄႉၵေႃႈ မီးၸိူင်ႉၼင်ႇၼႆၵူၺ်းၼႆၶႃႈ။ မိူဝ်ႈလဵဝ်ၵေႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈဢေႃႈ။ ပေႃးဝႃႈမႃးလၢတ်ႈၵဵဝ်ႇၵပ်းလူၺ်ႈလွင်ႈၸၢႆးၸိူင်းႁၢၼ်ၼႆၸိုင် ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ၸွင်ႇယၢမ်ႈထွမ်ႇၽဵင်းၵႂၢမ်းမၼ်းၸၢႆးၶႃႈႁႃႉ ယဝ်ႉၵေႃႈ ၸွင်ႇလႆႈၸႂ်ၶႃႈၼႆၼေႃႈ။ တွၼ်ႈတႃႇၶၢဝ်ႇသၢႆမွၵ်ႇႁွမ်တႄႉၵေႃႈ ၶႃႈပဵၼ်ၵူၼ်းၵေႃႉၼိုင်ႈ တီႈဢၼ်လႆႈၸႂ်ထွမ်ႇၵႂၢမ်းပီႈၶဝ်ၶႃႈၼႃႇ။ ၵေႃႈမိူဝ်ႈဢွၼ်တၢင်းၼႆႉ ၵႆႉထွမ်ႇၼႃႇ ႁဵတ်းၸိူင်ႉၼႆၶႃႈၼေႃႈ။ ၵေႃႈတေလႆႈဝႃႈပဵၼ်ၽူႈႁွင်ႉၵႂၢမ်းဢၼ်ၸိုဝ်ႈသဵင်ယႂ်ႇလႄႈ တေလႆႈဝႃႈမီးၵူၼ်းလႆႈၸႂ်ထွမ်ႇၽဵင်းၵႂၢမ်းမၼ်းၸၢႆးတင်းၼမ် ႁဵတ်းၼႆၶႃႈၼေႃႈ။ ၸွင်ႇဝႃႈၼၼ်ၶႃႈႁႃႉ။ ဢေႃႈၶႃႈ တွၼ်ႈၼႆႉတႄႉၵေႃႈ မီးၵႃႈၼႆႉၵူၺ်းၼႆၶႃႈ။ ဢေႃႈ ၵမ်းၼႆႉၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶႃႈယဝ်ႉ။ ပီႈၼွင်ႉႁဝ်းၶႃႈ တီႈဢၼ်သူင်ႇၶေႃႈၵႂၢမ်းမႃးတၢင်းဢႅပ်ႉသီလႅင်ၼႆၶႃႈဢေႃႈ။ မႂ်ႇသုင်ၶႃႈ ႁပ်ႉထွမ်ႇၶၢဝ်ႇငၢဝ်းယူႇတႃႇသေႇ ငဝ်းလၢႆးဝၢၼ်ႈမိူင်းၼႆႉ တေသိုပ်ႇပဵၼ်ႁိုဝ်ၵႂႃႇၵေႃႈဢမ်ႇႁူႉၼေႃႈ။ ၸႂ်ႈယဝ်ႉၶႃႈ ပေႃးဝႃႈမႃးတူၺ်းၵေႃႈ မိူၼ်ႁၢင်ႈၶႆႈသုၵ်ႉသၵ်ႉဝႃႈသင်ဝႃႈၸိူင်ႉၼႆဝႆႉ ႁဵတ်းၸိူင်ႉၼႆၼႃႇ။ ၵွပ်ႈၼၼ်လႄႈ ပီႈၼွင်ႉၶႃႈ တီႈဢၼ်ယူႇသၢင်ႈသဝ်းဝႆႉတီႈလႂ်သေဢမ်ႇဝႃႈၶႃႈၼေႃႈ ပႃးၸဵမ်ပီႈၼွင်ႉႁႅင်းၵၢၼ်ယၢၼ်မိူင်းၼႆၵေႃႈ ႁႂ်ႈလႆႈၾၢင်ႉယူႇၾၢင်ႉၵိၼ်ၵၼ်ၶႃႈ။ ၶေႃႈထီႉၼိုင်ႈၼႆႉ ၽႂ်လႆႈတီႈမီးၵၢၼ်မီးငၢၼ်းၼႆၵေႃႈ ႁႂ်ႈလႆႈႁၵ်ႉသႃၵၢၼ်ငၢၼ်းတူဝ်ၸဝ်ႈၵဝ်ႇဝႆႉၶႃႈ။ ပေႃးဝႃႈမၼ်းသုၵ်ႉသၵ်ႉမႃးၼႆ ၼႄႉၼွၼ်းၶႃႈ မၼ်းတေတိူဝ်ႉၶိုၵ်ႉပၢႆးမၢၵ်ႈမီး ၵၢၼ်ႁႃၵိၼ်လဵင်ႉတွင်ႉတေတိူဝ်ႉယၢပ်ႇၼေႃႈ။ ၵၢၼ်ငၢၼ်းတေႁႃယၢပ်ႇ ပေႃးဝႃႈၵၢၼ်ငၢၼ်းႁႃယၢပ်ႇ ငိုၼ်းၵေႃႈတေႁႃယၢပ်ႇပႃး ႁဵတ်းၸိူင်ႉၼႆ။ ယဝ်ႉၵေႃႈ ၶတ်းၸႂ်ပႅင်းၵိၼ်ပႅင်းၸႂ်ႉပႅင်းၸၢႆႇဢိတ်းၼိုင်ႈၼႆၶႃႈၼေႃႈ။ ပေႃးဝႃႈမီးၵၢၼ်မီးငၢၼ်းယဝ်ႉၼႆၵေႃႈ ႁမ်ႉတေႁဵတ်းႁႂ်ႈယၢပ်ႇၽိုတ်ႇလွင်ႈငိုၼ်းပႃး ႁဵတ်းၼႆဢေႃႈ။ ႁႄႉဢဝ်ၵေႃႈ တိတ်းတၢမ်းထွမ်ႇၶၢဝ်ႇငၢဝ်းယူႇတႃႇသေႇ လွင်ႈဝတ်းလွင်ႈဝႆႉဝႃႈၸိူင်ႉၼႆၶႃႈ။ ႁႄႉလႄႈ သတိယႃႇပေႁဵတ်းၽိတ်းပၵ်းပိူင်မၢႆမီႈလၢႆလၢႆၶႃႈၼေႃႈ။ ပေႃးဝႃႈႁဵတ်းၽိတ်းပၵ်းပိူင်ဝႃႈသင်ဝႃႈၼႆၵေႃႈ မိူဝ်ႈလဵဝ်ၵေႃႈ ႁဝ်းၶႃႈလႆႈႁၼ်ပိူၼ်ႈထတ်းႁႅင်းၶႃႈၼႃႇ။ မိူဝ်ႈဝႃးၼႆႉၵေႃႈ လႆႈႁၼ်မႅၼ်ႈၽူႈမီးပုၼ်ႈၽွၼ်းၶဝ် ပိူၼ်ႈဢွၵ်ႇမႃးလၢတ်ႈဝႃႈ မိူဝ်ႈလဵဝ်ၼႆႉ ဢၼ်တၢင်းၾၢႆႇၸဝ်ႈၼႃႈတီႈၶဝ် လၢႆပႃႈလၢႆၾၢႆႇ ႁူမ်ႈၵၼ်ႁႅဝ်ၵေႃႈ ပိူၼ်ႈပၵ်းတႃၼႆႉ တေၶဵင်ႈၶႅင်ၵူတ်ႇထတ်းၵူၼ်းတီႈႁဵတ်းၵၢၼ် ဢၼ်ၸဝ်ႈၵဝ်ႇဢမ်ႇမီးသုၼ်ႇ ႁဵတ်းၸိူင်ႉၼႆၶႃႈၼႃႇ။ ပိူၼ်ႈတေသႂ်ႇၸိုဝ်ႈမၼ်းဝႃႈ ၵူၼ်းႁိမ်ၵၢၼ်ငၢၼ်း ၵူၼ်းထႆး ႁဵတ်းၸိူင်ႉၼႆၼေႃႈ။ မိူၼ်ၼင်ႇၵၢၼ်ၵႃႉၵၢၼ်ၶၢႆ ၸိူင်ႉၼႆၶႃႈ။ ၵႃႉၶၢႆႁင်းၵူၺ်းၵေႃႉလဵဝ် ပဵၼ်ၶၢႆၸွမ်းၵၢတ်ႇၸွမ်းႁၢင်ႈႁႃႉ ၶၢႆၸွမ်းဢွၼ်ႇလၢႆးႁႃႉ ၶၢႆၸွမ်းလၢႆတီႈလၢႆတၢင်းလႄႈ ၸိူင်ႉၼႆၼႆႉ ပေႃးဝႃႈပိူၼ်ႈထတ်းၺႃးယဝ်ႉၼႆ တူဝ်တၢမ်ႇတၢင်းၽိတ်းၼၼ်ႉတႄႉ ၶဝ်လၢတ်ႈဝႃႈ တေၸၢင်ႈၺႃးမႂ်ငိုၼ်း ပေႃးယဝ်ႉၵေႃႈ သူင်ႇပွၵ်ႈမိူင်းၵမ်းလဵဝ် ႁႄႉလႄႈ တေၺႃးသဵၼ်ႈမၢႆလမ် တေဢမ်ႇၸၢင်ႈၶဝ်ႈမိူင်းၶိုၼ်း တႃႇၶၢဝ်းတၢင်း 2 ပီ ႁဵတ်းၸိူင်ႉၼႆၶႃႈဢေႃႈ။ မၢင်ၵေႃႉၵေႃႈဝႃႈ ဢူဝ်ႈ ပေႃးပိူၼ်ႈသူင်ႇၶိုၼ်းပွၵ်ႈမိူင်းၵေႃႈ မၼ်းၵေႃႈဢမ်ႇယၢပ်ႇႁၢင်ႈၶိုၼ်း လွမ်ၶဝ်ႈၵေႃႈလႆႈ ၼႆၼေႃႈ။ ဢမ်ႇၼၼ်ၵေႃႈ ဢဝ်ပပ်ႉၶၢမ်ႈမိူင်းႁႂ်ႈၶဝ်ႈမႃး ႁဵတ်းၼႆ။ ပေႃးဝႃႈဢဝ်ပပ်ႉၶၢမ်ႈမိူင်းၶဝ်ႈမႃးၼၼ်ႉ ၼႄႉၼွၼ်းၶႃႈၼေႃႈ သဵၼ်ႈၸိုဝ်ႈ ဢၼ်ၶေႃႈမုၼ်းႁဝ်းၸိူဝ်းၼၼ်ႉ ပိူၼ်ႈတေႁူႉမူတ်းၼေႃႈ။ မၢင်ၵေႃႉၵေႃႈဝႃႈ ဢူဝ်ႈ ပေႃးၼၼ်ၵေႃႈ လွမ်ၶဝ်ႈဢဝ်ၼေႃႈၼႆ။ ပေႃးဝႃႈလွမ်ၶဝ်ႈၼႆ ဢမ်ႇၸႂ်ႈႁႃႉ။ ပေႃးဝၼ်းၼိုင်ႈမႃး ပီႈၼွင်ႉႁဝ်းၶႃႈ ၵႂႃႇႁဵတ်းဝတ်းၼေႃႈ တူဝ်ယၢင်ႇပိူင်တႅၵ်ႈမၼ်း ပိူၼ်ႈႁႂ်ႈၵႂႃႇလူင်းၸိုဝ်ႈႁဵတ်းဝတ်းဝႃႈသင်ဝႃႈ ႁဵတ်းၸိူင်ႉၼႆ မိူဝ်ႈၵႂႃႇလူင်းၸိုဝ်ႈ ၵႂႃႇၵူတ်ႇထတ်းပၢႆးယူႇလီလႄႈ ၸိူင်ႉၼႆတႄႉၵေႃႈ မၼ်းတေဢမ်ႇပႆႇပဵၼ်ႁၢင်ႈၼႃႇ။ ပေႃးဝႃႈထိုင် တီႈၽၢႆႇၵူတ်ႇထတ်းၵူၼ်းၶဝ်ႈမိူင်း လဝၵ ဢၼ်ၶဝ်ႁွင်ႉဝႃႈ ၵႂႃႇၵဵပ်းဢတလၵ်ႉ ဢၼ်ဝႃႈၼၼ်ႉၼႃႇၶႃႈ။ မိူဝ်ႈၼၼ်ႉၼႃႇ မၼ်းတေဢွၵ်ႇမႃးမူတ်း ပေႃးဝႃႈၵႂႃႇသၵႅၼ်ႇၼႃႈ သၵႅၼ်ႇတႃ သၵႅၼ်ႇလၢႆးၼိဝ်ႉမိုဝ်းလႄႈ ၸိူင်ႉၼႆၼႆၶႃႈၼႃႇ။ တူဝ်ၸဝ်ႈၵဝ်ႇၼၼ်ႉ ယၢမ်ႈႁဵတ်းၽိတ်းဢီႈသင် မီးဢမူႉၶတီႇသင် တိတ်းတူဝ်ၵပ်း တပ်းၵပ်းတူဝ်ဝႆႉ ၸိူင်ႉၼႆၼႆ မၼ်းတေဢွၵ်ႇမႃးသဵင်ႈမူတ်းၶႃႈ။ ၵႃႈပၢၼ်မိူဝ်ႈလဵဝ်ၼႆႉ လၢႆးထတ်းပိူၼ်ႈၼႆႉ မၼ်းပဵၼ်လၢႆးဢီႈသင်ၵေႃႈ ထႅၵ်ႉၼူဝ်ႇလူဝ်ႇၸီႇ လၢႆးၶိုတ်းၵၢပ်ႈၶိုတ်းပၢၼ်ၼၼ်ႉၼေႃႈၶႃႈဢေႃႈ။ မၼ်းမိူၼ်မိူဝ်ႈၵူႈပွၵ်ႈယဝ်ႉၶႃႈၼေႃႈ။ မိူဝ်ႈၵူႈပွၵ်ႈတႄႉ ပိူၼ်ႈတေတူၺ်းၸိုဝ်ႈဝႃႈ ႁဵတ်းသင်ဝႃႈ ႁဵတ်းၸိူင်ႉၼႆ ဢမ်ႇၸႂ်ႈႁႃႉ။ မိူဝ်ႈလဵဝ်တႄႉၵေႃႈ ပေႃးဝႃႈသၵႅၼ်ႇၼႃႈ သၵႅၼ်ႇတႃၼႆႉ ဢွၵ်ႇၶႃႈၼႃႇ။ ၶိူင်ႈထႅၵ်ႉၼူဝ်ႇလူဝ်ႇၸီႇ ၶိူင်ႈမႆႉၶိူင်ႈမိုဝ်းပိူၼ်ႈၵေႃႈ ၶိုတ်းၵၢပ်ႈလႆႈတႄႉၶႃႈဢေႃႈ။ ၼင်ႇပေႃးဝႃႈႁဝ်းၶႃႈၶဝ်ႈဢွၵ်ႇတၢင်းႁိူဝ်းမိၼ်ၵေႃႈမိူၼ်ၵၼ်ၼေႃႈၶႃႈ။ မိူဝ်ႈလဵဝ်ပိူၼ်ႈၸႂ်ႉၶိူင်ႈၸိူဝ်းၼၼ်ႉ ၼႆႉၶႂ်ႈဝႃႈၵူဝ်တီႈယဝ်ႉႁႄႉၼႆၶႃႈၼႃႇ။ မႃးဢၢၼ်ႇတၢင်းႁၼ်ထိုင်ထႅင်ႈၶႃႈ။ ၼႆႉၵေႃႈ ယိၼ်းမႃးၾၢင်ႉပၼ်ၶႃႈၼေႃႈ။ ပေႃးဝႃႈမၼ်းပႆႇပဵၼ်ၼႆ မၼ်းၾၢင်ႉလႆႈ၊ ပေႃးပဵၼ်မႃး မၼ်းယၢပ်ႇၸိူင်ႉၼႆၶႃႈၼႃႇ။ မႃးထႅင်ႈၶႃႈ ၽူၺ်းၶမ်းၶႃႈ ယူႇတီႈလၢင်းၶိူဝ်းသေ ႁပ်ႉထွမ်ႇယူႇၶႃႈဢေႃႈ။ ဢမ်ႇမီးႁႅင်းၾူၼ်းၶႃႈႁႃႉ ပီႈဢူၺ်းဝႃႈ မွင်းၾူၼ်ဢေႃႈ။ ဢေႃႈ ႁဵတ်းၼၼ်ၶႃႈႁႃႉ။ ၾူၼ် ဢေႃႈ ဢမ်ႇမီးႁႅင်းၾူၼ် ဢေႃႈ ယွၼ်ႉၼေႃႈ ယွၼ်ႉၼေႃႈ ဢၢၼ်ႇၽိတ်း။ ယူႇလၢင်းၶိူဝ်းသေ ႁပ်ႉထွမ်ႇယူႇၶႃႈ ဢမ်ႇမီးႁႅင်းၾူၼ်ၶႃႈႁႃႉ မွင်းၾူၼ်ယူႇဢေႃႈ။ ဢေႃႈ ၶၢဝ်ႇငၢဝ်းၾူၼ်လူမ်းၶႃႈၼေႃႈ။ ဢေႃႈ တေၶတ်းၸႂ်တူၺ်းၶႃႈၼႃႇ ဝႃႈ ၸွင်ႇတေၸၢင်ႈမီးၾူၼ်တူၵ်းႁႃႉ ဝူင်ႈဝၢင်းၼႆႉ ႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ ယိၼ်းၸူမ်းတီႈတွင်ႈတၵ်ႉမႃးၶႃႈၼႃႇ ပီႈၼွင်ႉလၢင်းၶိူဝ်းႁဝ်း မႃးထႅင်ႈၶႃႈ။ ပီႈၸၢႆးၸၢႆး ထွမ်ႇၶၢဝ်ႇယူႇတႃႇသေႇ မႂ်ႇသုင်ၶႃႈ ထွမ်ႇၶၢဝ်ႇယူႇ လႆႈၸႂ်ထွမ်ႇ။ ဢေႃႈ ယိၼ်းၸူမ်းတီႈလႆႈၸႂ်ထွမ်ႇ ယိၼ်းၸူမ်းတီႈပၼ်ႁႅင်းၵၼ်မႃး ႁဵတ်းၼႆၶႃႈၼေႃႈ။ ၶၢဝ်ႇပွၵ်ႈၼႆႉတႄႉၵေႃႈ ၵူၼ်းႁၢႆၼႃႇ။ ဢူဝ်ႈ ၼၼ်ႉၼေႃႈၶႃႈၼေႃႈ ၵူၼ်းၵႆႉႁၢႆၵႄႈ ဢၼ်ၼႆႉၵေႃႈ ပဵၼ်လွင်ႈတီႈဢၼ်လီလႆႈၾၢင်ႉမိူၼ်ၵၼ် ႁဵတ်းၼႆၼေႃႈ ပီႈၼွင်ႉႁဝ်းၶႃႈ။ မၢင်ပိုၼ်ႉတီႈသမ်ႉ မၼ်းမီးလွင်ႈႁွင်ႉၵူၼ်းဝႃႈ ၸိူင်ႉၼႆၼႆႉၼႃႇ။ မၢင်ပိုၼ်ႉတီႈ ၵူၼ်းၵႂႃႇၵႂႃႇၵေႃႈ သမ်ႉႁၢႆၵႂႃႇ ႁဵတ်းၸိူင်ႉၼႆၵေႃႈမီးၼေႃႈ။ ဢၼ်ၼႆႉၵေႃႈ လီၾၢင်ႉတႄႉတႄႉၶႃႈ။ ယဝ်ႉၵေႃႈ လွင်ႈဢွၵ်ႇၵၢင်ၶမ်ႈၵၢင်ၶိုၼ်း ၸိူင်ႉၼႆၵေႃႈ ႁႂ်ႈလႆႈၾၢင်ႉပႃး။ မိူဝ်ႈလဵဝ်ၼႆႉ ပိူၼ်ႈမီးလွင်ႈၵူတ်ႇထတ်း လွင်ႈလူတ်ႉၵႃး ဢမ်ႇမီးဝႂ်ၶွၼ်ႇ ဝႃႈသင်ဝႃႈ ၸိူင်ႉၼႆပႃး ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈၶႃႈ မိူဝ်ႈလဵဝ်ၼႆႉ တၢင်းပွတ်းဝၼ်းဢွၵ်ႇၵၢင်ၵေႃႈ ပိူၼ်ႈၵေႃႈပဵၼ်ႁၢဝ်ႈႁႅင်းဝႆႉၶႃႈဢေႃႈ။ ဢၼ်လီမႆႈၸႂ်မၼ်းၼႆႉတႄႉၵေႃႈ ၶၼ်ၼမ်ႉမၼ်းလႅပ်ႈတေၶိုၼ်ႈ ၶၼ်ၶမ်းၵေႃႈၶိုၼ်ႈယဝ်ႉ ႁဵတ်းၼႆၼႃႇ။ ပေႃးဝႃႈပဵၼ်ပၢင်တိုၵ်းဝႃႈသင်ဝႃႈၼႆၵေႃႈ မီးၵူၼ်းလူႉသဵင်ႈသၢႆၸႂ်ၶႃႈၼေႃႈ။ ၵူၼ်းဢၼ်လႆႈထူပ်းတၢင်းယၢပ်ႇဝႃႈသင်ဝႃႈ ၸိူင်ႉၼႆ တင်းၼမ် မိူၼ်ၼင်ႇတီႈဢီႇရၢၼ်း မိူဝ်ႈလဵဝ်ၵေႃႈ ႁၢဝ်ႈၵႅမ်ႈဝႆႉ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇ ပၼ်ဢဵၼ်ပၼ်ႁႅင်းၶႃႈၼႃႇ။ ယွၼ်းႁႂ်ႈယူႇလီၵိၼ်ဝၢၼ် လွတ်ႈၽေးၵၼ်ၵူႈၵေႃႉၶႃႈ။ တွၼ်ႈတႃႇၶၢဝ်ႇငၢဝ်း လွင်ႈပၢႆးယူႇလီ ၸၢႆးၸိူင်းႁၢၼ်ၼၼ်ႉ ပေႃးဝႃႈၶႃႈလႆႈႁူႉလွင်ႈၶိုပ်ႈၼႃႈၸိူင်ႉႁိုဝ်ၶႃႈ တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈ ၵႂႃႇထႅင်ႈၶႃႈၼႃႇ။ ဢေႃႈၶႃႈ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် ႁႂ်ႈလွတ်ႈၽေးၵၼ်ၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။